မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းႁၢင်လိူၼ်မၢတ်ႉၶျ် ပီ 2023 ၼႆႉ မွၵ်ႇၵွၼ်း ၾႆးမႆႈလၢမ်းပႃႇ သုမ်ႇၼႃႈမိူင်းၼမ်မႃးႁႅင်း ၼႂ်းဝဵင်းတႃႈၶီႈလဵၵ်း။ ၵူၼ်းမိူင်းတႃႈၶီႈလဵၵ်းၶဝ်မႆႈၸႂ် ယွၼ်ႉၵမ်ႈၽွင်ႈ ပဵၼ်တႃသႅပ်ႇလႄႈ ထူၺ်ႈၸႂ်ယၢပ်ႇၸိူဝ်းၼႆႉယဝ်ႉၼႆၶႃႈ။ ထူၺ်ႈၸႂ်ၵပ်းဝႆႉၼေႃႈ ထူၺ်ႈၸႂ်ၵပ်းဝႆႉယဝ်ႉဢေႃႈ။ ယူႇၸိူင်ႉၼႆ မိူၼ်ႁၢင်ႈဢီႈသင် မိူၼ်မၼ်းၸႂ်မူၺ်လႄႈ မၼ်းမိူၼ်ၵၼ်သဵင်ဢၼ်ၸိူင်ႉၼႆဢႃႈ။ ၼႂ်းၸႂ် မိူဝ်ႈတႄႇပဵၼ်မႃး မိူဝ်ႈဝႃးတႄႉၵေႃႈ ပဵၼ်ႁၢင်ႈတႄႉၵေႃႈ ယူႇၵႂႃႇယူႇမႃးၵေႃႈ မၼ်းမိူၼ်ၵၼ်ၸိူင်ႉၼႆၵေႃႈ မၼ်းၶဝ်ႈတႃ မၼ်းသႅပ်ႇၸိူင်ႉၼႆဢႃႈ။ ပိူၼ်ႈတေဢမ်ႇႁူႉၶႃႈၼေႃႈ ၶႃႈတေပဵၼ်ဝႆႉၸိူင်ႉၼႆယဝ်ႉၵေႃႈ ပေႃးဝႃႈ ၸွမ်းတူဝ်ႈၸွမ်းႁၢင်ႈဢီႈသင်ဢႃႈၼႆ ၸိူင်ႉၼႆဝႃႈ မၼ်းမိူၼ်ၼင်ႇ ၽဝ်တဝ်ႈဢီႈသင် ၸုတ်ႇဢီႈသင်လႄႈ မၼ်းပိဝ်မႃးၸိူင်ႉၼႆၶႃႈ။ ၼႂ်းသွင်သၢမ်ဝၼ်းၼႆႉ ၼႂ်းဝဵင်းတႃႈၶီႈလဵၵ်း မွၵ်ႇၵွၼ်းၼမ်ၶိုၼ်ႈမႃးၵူႈဝၼ်း။ ၵူၼ်းမိူင်းၶဝ်တႄႉမႆႈၸႂ် ၵူဝ်မွၵ်ႇၵွၼ်းၼႆႉ ဢမ်ႇႁၢႆသေ ပဵၼ်ၵႂႃႇၶၢဝ်းယၢဝ်းၼႆၶႃႈ။ မၼ်းမႆႈၸႂ်ၸိူင်ႉႁိုဝ် ပေႃးဝႃႈပဵၼ်ၶၢဝ်းယၢဝ်းမႃးၼႆၼႆႉ ၵူၼ်းယူႇၼႂ်းၼႆႉၼႆႉ မၼ်းတေပဵၼ်ယေႃးၵႃႇ ၵဵဝ်ႇၵပ်းလွင်ႈပွတ်ႇႁႃႉ ၸိူင်ႉၼႆၼေႃႈ။ လွင်ႈဢၼ်ႁဝ်းဢဝ်ၵၼ်းၾႆးၸိူင်ႉၼႆ သုတ်ႇၶဝ်ႈၼႆႉ မၼ်းၶဝ်ႈပႆၼႂ်းပွတ်ႇၼၼ်ႉၼႃႇ။ ယေႃးၵႃႇၼႆႉ ၵဵဝ်ႇၵပ်းပွတ်ႇၸိူင်ႉၼႆ မၼ်းၵေႃႈလႅပ်ႈတေပဵၼ်မႃး။ ၵဵဝ်ႇၵပ်းလွင်ႈမွၵ်ႇၵွၼ်း တီႈဝဵင်းတႃႈၶီႈလဵၵ်းၼႆႉသေ ၼႂ်းဝႅပ်ႉသၢႆႉ accuweather.com ၼၼ်ႉ တႅၵ်ႈဝႆႉဝႃႈ ပဵၼ်လူမ်းၾိင်ႈၾႃႉ ဢၼ်ႁၢင်ႈဝူၺ်ႇသေပိူၼ်ႈသုတ်း မၢႆ 2 Very Unhealthy Air Pollution။ ၼႂ်းမိူင်းတႆး ဝဵင်းဢၼ်ၺႃးမွၵ်ႇၵွၼ်းၼမ်ၼႆႉ လိူဝ်သေဝဵင်းတႃႈၶီႈလဵၵ်းယဝ်ႉ ဝဵင်းမိူင်းသၢတ်ႇ ဝဵင်းမိူင်းတူၼ် ဝဵင်းၵဵင်းတုင် ၸိူဝ်းၼႆႉၵေႃႈၺႃး။ ၾၢႆႇၾိင်ႈၾႃႉရႃႇသီႇၶဝ်တႄႉ လၢတ်ႈဝႃႈ ငဝ်ႈႁၢၵ်ႈဢၼ်ပဵၼ်မႃးမွၵ်ႇၵွၼ်းၼႆႉ ယွၼ်ႉၵူၼ်းဝၢၼ်ႈၵူၼ်းမိူင်း ၽဝ်ပႃႇထိူၼ်ႇ ပႃႇၶိူဝ်းၼမ်မႃးၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။